မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 18 လိူၼ်ထူၼ်ႈ 11 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ သိုၵ်းမၢၼ်ႈၶဝ်ၶႃႈၼေႃႈ ပွႆႇပၼ်ၵူၼ်းတူၵ်းၶွၵ်ႈၼႆႉ မွၵ်ႈ 6000 ၼႆၶႃႈဢေႃႈ။ ၼႂ်းမွၵ်ႈ 6000 ၼႆႉ ပႃးၽႂ်လၢႆၼႆ ႁဝ်းၶႃႈတေမႃးႁပ်ႉထွမ်ႇတူၺ်း။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆႉတႄႉၵေႃႈၼႆႉ ယူႇတီႈ တပ်ႉသိုၵ်းၸိူဝ်ႉၶိူဝ်းတႆးလႅင် ပိုၼ်ၽၢဝ်ႇပၼ်ၾၢင်ႉထိုင်ၵူၼ်းဝၢၼ်ႈၵူၼ်းမိူင်းၼႆၶႃႈဢေႃႈ။ ပိုၼ်ၽၢဝ်ႇပၼ်ၾၢင်ႉထိုင်ဝႃႈၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈတေမႃးႁပ်ႉထွမ်ႇလၢႆးႁူဝ်ယွႆႈယႅမ်ႉမၼ်းၶႃႈဢေႃႈၶႃႈ။ ဢွၼ်တၢင်းပိူၼ်ႈသုတ်းၼႆႉတႄႉၵေႃႈၼႆႉ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 11 ပီ 2022 လိူၼ် 12 လွင်ႈ 10 ၶမ်ႈ ပီတႆးသွႆး 116 ၼီႈၶႃႈ တူၵ်းမႅၼ်ႈဝၼ်းၸိူဝ်ႉၸၢတ်ႈမိူင်းမၢၼ်ႈ ၶွပ်ႈထူၼ်ႈ 102 ပီၼႆသေလႄႈ ယွင်ႈယေႃးဝၼ်းၼၼ်ႉသေၼႆ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇပွႆႇပၼ်ၵူၼ်းတူၵ်းၶွၵ်ႈ ၶွၵ်ႈလူင် တင်းယိင်းတင်းၸၢႆးၼႆႉ 5774 ၵေႃႉၶႃႈ။ ၼႂ်းၼၼ်ႉၶႃႈ ၵူၼ်းၼွၵ်ႈမိူင်းသီႇၵေႃႉၶႃႈၼေႃႈ ၸိူဝ်းပဵၼ် ၽူႈၵိူဝ်းၵုမ်ၼၢင်းဢွင်ႇသၢၼ်းသူႉၵျီႇ ၽူႈၵိူဝ်းၵုမ်တေႃႇဢွင်ႇသၢၼ်းသူႉၵျီႇ မိတ်ႉသတႃႇ ၶျွင်ႇတႃႇၼႄႇ မိူင်းဢေႃႉသတြေးလီးယႃးၶႃႈ။ သွင်ၼႆႉ ၽွင်းတၢင်ၵဝ်ႇမိူင်းဢင်းၵိတ်ႉၶႃႈၼေႃႈ မိတ်ႉသ် ဝိတ်ႉၵီႇ ပူဝ်းမၼ်း ၼႆၼေႃႈ။ သၢမ်ၼႆႉၼႆႉ ၽူႈသိုဝ်ႇၶၢဝ်ႇ တူဝ်ႇယူႇၵူႇပူဝ်ႇတႃႇ မိူင်းၸပၢၼ်ႇ။ သီႇ ၽူႈၵမ်ႉၸွႆႈပႃႇတီႇၼူၵ်ႉယုင်း ၸေႃႇထေးဢူး မိူင်းဢမေႇရိၵၢၼ်ႇ။ ယဝ်ႉၵေႃႈ ဢၼ်ၶဝ်ၵေႃႈ လွတ်ႈလႅဝ်းဢွၵ်ႇမႃးယဝ်ႉၼႆၶႃႈ၊ ၶဝ်ၸိူဝ်းၼႆႉၵေႃႈ လွတ်ႈဢွၵ်ႇမႃးယဝ်ႉၼႆၶႃႈဢေႃႈ။ ၶွင်ႇသီႇတပ်ႉသိုၵ်းဝႃႈ တူၺ်းႁၼ်လွင်ႈၵပ်းသိုပ်ႇမိူင်းတေႃႇမိူင်းသေ ၸင်ႇပွႆႇပၼ်၊ ပေႃးပွႆႇယဝ်ႉၵေႃႈ လိုပ်ႈမိူဝ်းၶိုၼ်းမိူင်းၶဝ်ၶိုၼ်းယဝ်ႉ ဝႃႈၼႆၶႃႈ။ ႁူဝ်ပဝ်ႈပႃႇတီႇတႆးလႅင် TND P ၸၢႆးပူဝ်ႇပူဝ်ႇဢွင်ႇ ဢၼ်ၺႃးတီႉၺွပ်းၸွမ်းၼင်ႇမၢႆမီႈ 505 ၵ ဢၼ်ဝႃႈလူၺ်ႈ ဢမ်ႇၼပ်ႉယမ်ၸဝ်ႈၼႃႈတီႈသၢၼ် ၶတ်းၵႂၢမ်းသင်ႇ သူၼ်းတုမ်ႁႂ်ႈၸဝ်ႈဢႃႇၼႃႇ တီႈလုၵ်ႉၽိုၼ်ႉလူင်ပွင်ၸိုင်ႈၼၼ်ႉၵေႃႈ ၼႆ လွတ်ႈဢွၵ်ႇမႃးၶိုၼ်းယူႇယဝ်ႉၼႆၶႃႈဢေႃႈ။ ၸဝ်ႈပၢႆးမွၼ်း 11 ၵေႃႉ ဢၼ်ၺႃးမၢပ်ႇမႆဝႆႉ မၢႆ 505 ၵ ၼၼ်ႉၵေႃႈ ၼႆ ႁုပ်ႈသိမ်းပၼ်ၶိုၼ်း ဢမူႉတၢင်းၽိတ်းၶဝ်ယဝ်ႉၼႆၶႃႈ။ မုၵ်ႉၸုမ်းၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP တႅမ်ႈမွၵ်ႇဝႃႈ ဝၢႆးသေၶွင်ႇသီႇတပ်ႉသိုၵ်းသိမ်းဢမ်းၼၢတ်ႈဝၢၼ်ႈမိူင်းယဝ်ႉၼႆ ၵူၼ်းဢၼ်ၺႃးတီႉၺွပ်းၵုမ်းၶင်ဝႆႉ တင်ႈတႄႇမိူဝ်ႈလိူၼ်ထူၼ်ႈ 2 ပီ 2021 တေႃႇထိုင်ဝၼ်းထီႉ 16 လိူၼ်ထူၼ်ႈ 11 ပီ 2022 ၼႆႉ မီးၵႂႃႇ 13015 ၵေႃႉ တႃႇ 1678 ၵေႃႉၼၼ်ႉ ၺႃးတူတ်ႈတၢမ်ၶွၵ်ႈလူင်ဝႆႉၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈတပ်ႉသိုၵ်းၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ တပ်ႉသိုၵ်းၸိူဝ်ႉၶိူဝ်းတႆးလႅင် ပိုၼ်ၽၢဝ်ႇပၼ်ၾၢင်ႉထိုင်ၵူၼ်းၼုမ်ႇတႆးလႅင် ဢၼ်ၵႂႃႇႁဵတ်းသိုၵ်း PDF ၼႆၶႃႈဢေႃႈ။ ၵပ်းၵၢႆႇလူၺ်ႈလွင်ႈတပ်ႉသိုၵ်းၶၢင် ႁူမ်ႈတပ်ႉ PDF တပ်ႉၵႅတ်ႇၶႄၵူၼ်းမိူင်း ဢၼ်ပႃးတႆးလႅင်ၵမ်ႈၽွင်ႈ မႃးပဵၼ်ပၢင်တိုၵ်းၵၼ်တင်းတပ်ႉသိုၵ်းမၢၼ်ႈ ၼႂ်းၼႃႈလိၼ်ပီႈၼွင်ႉတႆးလႅင်ယူႇသဝ်းၼၼ်ႉသေ ဝၼ်းထီႉ 17 လိူၼ်ထူၼ်ႈ 11 ပီ 2022 ၼႆႉ တပ်ႉသိုၵ်းၸိူဝ်ႉၶိူဝ်းတႆးလႅင် SNA မီးၶေႃႈပိုၼ်ၽၢဝ်ႇပၼ်ၾၢင်ႉၵႂႃႇယူႇယဝ်ႉ။ ၼႂ်းၶေႃႈပိုၼ်ၽၢဝ်ႇၼၼ်ႉလၢတ်ႈဝႃႈ ယၢမ်းလဵဝ် ယွၼ်ႉပိူဝ်ႈဝႃႈ လူင်ပွင်ၸိုင်ႈ NUG လႄႈတင်း တပ်ႉသိုၵ်းၶၢင် KIO KIA သူၼ်းသေႃႇပၼ်ႁႅင်းလႄႈ ၼႂ်းၼႃႈလိၼ်တႆးလႅင်ၼၼ်ႉ ပဵၼ်ပၢင်တိုၵ်းသေ ၼႂ်းပီႈၼွင်ႉတႆးလႅင်ၼင်ႇၵၼ်ၵေႃႈ ၶိုၼ်းလႆႈတိုၵ်းၵၼ် ပဵၼ်လိူတ်ႈပဵၼ်ယၢင်လႄႈ ယိၼ်းၸႂ်ဢမ်ႇလီတႄႉတႄႉၼႆၶႃႈ။ ၵွပ်ႈၼႆလႄႈၼႆ ၶႂ်ႈပၼ်ၾၢင်ႉသတိထိုင်ၵူၼ်းၼုမ်ႇတႆးလႅင် ဢၼ်ပႃးၼႂ်းၸုမ်း PDF လႄႈ တၢင်ႇၸုမ်းဝႃႈၼႆ ႁႂ်ႈၵိုတ်းပႅတ်ႈလွင်ႈပီႈၼွင်ႉၼင်ႇၵၼ် တိုၵ်းၾၼ်းၵၼ် ယႃႇပေႁဵတ်းႁႂ်ႈပေႃႈမႄႈၵူၼ်းမိူင်းဢိၵ်ႇပႃး ၸိူဝ်ႉၸၢတ်ႈတႆးလႅင် လႆႈထူပ်းၽေးသေ တူၵ်းသုမ်းလူႉလႅဝ်ၵႂႃႇၼႆၶႃႈဢေႃႈ။ ႁႂ်ႈၵူၼ်းၼုမ်ႇတႆးလႅင် ၶုၵ်းၶူၼ်ႉဝူၼ်ႉႁၼ်ၶိုၼ်း လွင်ႈဢၼ်တပ်ႉသိုၵ်းၶၢင် ပေႉၵိၼ်လူလၢႆၼိူဝ်ၶိူဝ်းတႆးမႃး ပီယၢဝ်းၶၢဝ်းႁိုင်။ တပ်ႉသိုၵ်းၶၢင်လႄႈ ၵူၼ်းႁဵတ်းၵၢၼ်မိူင်းဢမ်ႇသိုဝ်ႈယူဝ်းၼၼ်ႉ ဢဝ်ၵူၼ်းၶိူဝ်းတႆးလႅင်လႄႈ ၵူၼ်းၼုမ်ႇတႆးလႅင် ဢၼ်ၵတ်ႉၶႅၼ်ႇလႅတ်းသႅဝ်း ႁဵတ်းၶိူင်ႈမိုဝ်းသေ သူၼ်းတုမ်တႃႇတေသၢင်ႈဢမ်းၼၢတ်ႈ လၢႆးႁဵတ်းသၢင်ႈၸိူင်ႉၼႆၼႆၶႃႈၼေႃႈ။ ဢဝ်မၼ်းမူၶူဝ်ႈၶိုၼ်းၼိူဝ်ႉမူ ႁဵတ်းႁႂ်ႈၼႃႈလိၼ်တႆးလႅင် ပဵၼ်ၼႃႈလိၼ်ၵူၼ်းပၢႆႈၽေး ႁဵတ်းႁႂ်ႈၸိူဝ်ႉၸၢတ်ႈတႆးလႅင်ႁၢႆ လွင်ႈၼႆႉလူဝ်ႇလႆႈၾၢင်ႉၼႆဢေႃႈ။ တပ်ႉသိုၵ်းၸိူဝ်ႉၶိူဝ်းတႆးလႅင် ၵေႃႇတင်ႈႁဵတ်းသၢင်ႈ ပုၼ်ႈတႃႇၵူၼ်းၶိူဝ်းတႆးလႅင် ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင်လႄႈ တႃႇတေၵေႃႇတင်ႈၸႄႈမိူင်းတႆးလႅင် ၵွပ်ႈၼႆ တိုၵ်းသူၼ်းႁႂ်ႈၵူၼ်းၼုမ်ႇတႆးလႅင်တင်းလၢႆ ဢွၼ်ၵၼ်ၽွမ်ႉသဵင်ပဵင်းပၢၵ်ႇၵၼ် ႁူမ်ႈသၢင်ႈၸွမ်းၵၼ်ၵႂႃႇၼႆၶႃႈ။ ဝၢႆးသေ ၶွင်ႇသီႇတပ်ႉသိုၵ်း သိမ်းဢမ်ႇၼၢတ်ႈယဝ်ႉ ၵူၼ်းၼုမ်ႇတႆးလႅင်ၵမ်ႈၽွင်ႈ ၵႂႃႇၶဝ်ႈႁူမ်ႈၼႂ်းတပ်ႉၵႅတ်ႇၶႄၵူၼ်းမိူင်း PDF သေ လုၵ်ႉၽိုၼ်ႉၶိုၼ်း။ ၵူၺ်းၵႃႈဝႃႈ တပ်ႉသိုၵ်းၶၢင် ပိုၼ်ၽၢဝ်ႇဝႃႈ PDF မိူင်းၶၢင် တၵ်းတေလႆႈယူႇၾၢႆႇတႂ်ႈၶဝ်ၼႆသေ တူင်ႉၼိုင်ၵူၺ်း။ ဝၢႆးၼၼ်ႉယဝ်ႉၶႃႈ ၽိုၵ်းပၼ်ၵၢၼ်သိုၵ်း ၵမ်ႉထႅမ်ၵွင်ႈၵၢင်ႇ။ ၵူၺ်းၵႃႈ မိူဝ်ႈၶဝ်တိုၵ်းတပ်ႉသိုၵ်းမၢၼ်ႈ သမ်ႉမႃးၵေႃႇပၢင်တိုၵ်း ၼႂ်းၼႃႈလိၼ်တႆးလႅင်သေ ဢဝ်ႁိူၼ်းယေးဝၢၼ်ႈဝဵင်းတႆးလႅင် ၼႂ်းၸႄႈမိူင်းၶၢင်လႄႈ တိူင်းၸႄႈၵႅင်း လူႉၵွႆပဵၼ်ၽိုၼ်းပဵၼ်ၾႆး။ ၵူၼ်းတႆးလႅင်ၵေႃႈ လႆႈပၢႆႈၽေးသေ တူၵ်းလွင်ႈတၢင်းယၢပ်ႇၽိုတ်ႇ ၾၢႆႇၼိုင်ႈ။ ၾၢႆႇၼိုင်ႈၵေႃႈ မႃးပဵၼ်ပၼ်ႁႃၵၼ်တင်းတပ်ႉသိုၵ်းတႆးလႅင် ဢၼ်ယူႇၼႂ်းပိုၼ်ႉတီႈယူႇယဝ်ႉၼႆဢေႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇတႆးထီႇဝီႇဢွၼ်ႇလၢႆး ဢွၵ်ႇဝႆႉၼႆၶႃႈၼေႃႈ။ ယူႇတီႈႁွင်ႈၵၢၼ်ၶၢဝ်ႇ ၶၢဝ်ႇတႆးလႅင်ၼႆၵေႃႈ ဢွၵ်ႇဝႆႉၶႃႈဢေႃႈ SNA ၼႆၶႃႈ။ ဢေႃႈၶႃႈၼေႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉၵေႃႈ ဢူဝ်ႈ တေလႆႈဝႃႈ ၸိူင်ႉၼင်ႇဝႃႈၶႃႈၼေႃႈ လၢႆလၢႆတီႈလၢႆလၢႆတၢင်းၼႆႉၵေႃႈ မၼ်းၵေႃႈမီးလွင်ႈသုၵ်ႉယုင်ႈဝႆႉ ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၼႆႈႁဝ်းလႄႈ ၵမ်းၼႆႉၶႃႈ တေဢွၼ်ပီႈၼွင်ႉၶႃႈ မႃးတူၺ်းၶၼ်ငိုၼ်းဢိတ်းၶႃႈလူးၼေႃႈ။ ၶၼ်ငိုၼ်းၼႆႉ ပဵၼ်ႁိုဝ်ဝႆႉၼႆၼႃႇ။ ဢူဝ်ႈ ငိုၼ်းဢမေႇရိၵၢၼ်ႇၼႆႉ ႁဵတ်းႁိုဝ်ႁဵတ်းႁၢၼ်လႄႈ ၵိုင်ႉၵၢင်ႉတူၵ်းလူင်းမႃး ၵူၺ်းၵႃႈဝႃႈ ပီႈၼွင်ႉႁဝ်း 1 တေႃႇလႃႇ US ၼႆႉၶႃႈၼႃႇ 1 တေႃႇလႃႇဢမေႇရိၵၢၼ်ႇၼႆႉ လႅၵ်ႈလႆႈငိုၼ်းထႆး 35 ၵူၺ်းဢေႃႈဝႃႈ 35.95 ၵူၺ်းယဝ်ႉၼႆၶႃႈဢေႃႈ။ ၶိုၼ်းထိုဝ်လႆႈတူၵ်းမႃး ၵူၺ်းၵႃႈဝႃႈ မိူဝ်ႈလၢႆဝူင်ႈပူၼ်ႉမႃးၼႆႉၼႆ 38 ၸိူင်ႉၼႆ လုၵ်ႉၵွၼ်ႇၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈၼေႃႈ ငိုၼ်း ပေႃးဝႃႈပဵၼ် 1 ယူႇရူဝ်ႇၶႃႈလူး ၵႃႈႁိုဝ်ၼႆၶႃႈဢေႃႈ။ ငိုၼ်းယူႇရူဝ်ႇၼႆႉ 1 ယူႇရူဝ်ႇ လႅၵ်ႈလႆႈငိုၼ်းထႆး 37.12 ၶႃႈ 37.12 ၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈၼေႃႈ ငိုၼ်းထႆးလႄႈငိုၼ်းမၢၼ်ႈၶႃႈ။ ပေႃးဝႃႈပဵၼ် 100,000 ပျႃး တေလႅၵ်ႈလႆႈငိုၼ်းထႆး 1,712 ၼႆၶႃႈဢေႃႈ။ ၼႆႉပဵၼ်ၶၼ်လႅၵ်ႈငိုၼ်း တီႈၼႂ်းၵူႇၵိူဝ်ႇၶႃႈ။ ၵူၺ်းၵႃႈ ပေႃးဝႃႈ ၸိူင်ႉၼင်ႇဝႃႈၼၼ်ႉၼႃႇဝႃႈ ပေႃးဝႃႈႁဝ်းၶႃႈတူၺ်းၵူၼ်းတီႈဢၼ်ပိူၼ်ႈႁပ်ႉလႅၵ်ႈၼႂ်းပိုၼ်ႉတီႈၼႆႉတႄႉၵေႃႈ မၼ်းပိူင်ႈၵၼ်တင်းၼႂ်းၵူႇၵိူဝ်ႇၼႆႉႁႅင်းဝႆႉၶႃႈၼႆႉ။ မႃးၶႃႈ ႁဝ်းမႃးတူၺ်းၶႃႈၼေႃႈ တီႈဢၼ်ပိူၼ်ႈႁပ်ႉလႅၵ်ႈၼႆႉၼႆ ပေႃးဝႃႈ ငိုၼ်းထႆးလႄႈငိုၼ်းမၢၼ်ႈၶႃႈၼေႃႈ မၼ်းတေလႆႈပၼ် 1,280 ၶႃႈ 1,280 တေႃႇထိုင် 1,300 ပၢႆၼႆဢေႃႈ ၼႃႇ။ တီႈၼိုင်ႈလႄႈတီႈၼိုင်ႈ မၼ်းၵေႃႈတေပိူင်ႈၵၼ်ၵႂႃႇၶႃႈၼေႃႈ။ ယူႇတီႈဝဵင်းဢၼ်တီႈပီႈၼွင်ႉၶႃႈ ယူႇတီႈဝဵင်းလႂ် ႁႂ်ႈလႆႈဢဝ်ငိုၼ်းတၢင်းလႂ်ၶႃႈၼေႃႈ။ ဢူဝ်ႇၶေႇ ၽေးဝႃႈ ဝႅပ်ႉမၼ်းၼီႇဝႃႈ ႁဵတ်းၸိူင်ႉၼႆၼႆၶႃႈ။ ၵႃႈမၼ်းၵေႃႈတေပိူင်ႈၵၼ်ဢိတ်း။ ပေႃးလုၵ်ႉတီႈငိုၼ်းမၢၼ်ႈ ႁႂ်ႈလႅၵ်ႈငိုၼ်းထႆးၶႃႈၼႃႇ 100,000 ၼႆႉ တေလႅၵ်ႈလႆႈငိုၼ်းထႆး 1,200 ပၢႆၼႆဢေႃႈၶႃႈ။ ၼႆႉၵေႃႈပဵၼ်ၶၼ်လႅၵ်ႈငိုၼ်းၼႂ်းဝၼ်းမိူဝ်ႈၼႆႉၼႆၶႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ၵေႃႈၸိူင်ႉလၢတ်ႈၵႂႃႇမိူဝ်ႈၵႆႈႁဝ်းၶႃႈၼေႃႈ ၶၼ်လႅၵ်ႈငိုၼ်းၼႆႉတႄႉၵေႃႈ မိူဝ်ႈၼိုင်ႈလႄႈမိူဝ်ႈၼိုင်ႈၼႆႉ မၼ်းၵေႃႈမိူၼ်ၵၼ်ၶႃႈၼေႃႈ။ မၼ်းၵေႃႈၵႆႉလႅၵ်ႈလၢႆႈၼႃႇၼႆၶႃႈ။ ႁႅဝ်လႄႈ ပီႈၼွင်ႉႁဝ်းၶႃႈ ဢူၼ်းငိုၼ်းတီႈၽႂ်ၼႆၵေႃႈ ၵူၼ်းတီႈဢၼ်ႁပ်ႉဢူၼ်းၼၼ်ႉၶႃႈၼႃႇ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈမိူၼ်ၵၼ်။ ယဝ်ႉၵေႃႈ ပိုၼ်ႉတီႈဢၼ်တီႈႁဝ်းၶႃႈယူႇၼၼ်ႉၵေႃႈ မၼ်းၵေႃႈတေၸၢင်ႈမီးလွင်ႈပႅၵ်ႇပိူင်ႈၵၼ်ၼႆၶႃႈ။ ဢေႃႈ ၼႆၵေႃႈ ၶႃႈယွၼ်းပွင်ႇလႅင်းလၢတ်ႈၼႄၼင်ႇၼႆၶႃႈ။ ယိၼ်းၸူမ်းၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။